ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၶွမ်းသွင်တူဝ်ၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈမၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢဝ်မႃးတႅၵ်ႈၼိူင်းၼႄၵၼ်ၼႆႉၶႃႈၼေႃႈ။ ပေႃးႁဝ်းၶႃႈတေၵႂႃႇသိုဝ်ႉၼႆႉၶႃႈၼေႃႈ ၵေႃႈတေလႆႈမီးလၢႆးလိူၵ်ႈမၼ်းဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၶႃႈတေမႃးၸၢမ်းတူၺ်းၼႆႉဝႃႈ ႁၢတ်ႉတိတ်ႉမၼ်းႁဵတ်းၵၢၼ်ဝႆးပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ မိူဝ်ႈလဵဝ်မၼ်းတေမီးႁၢတ်ႉတိတ်ႉယူဝ်းယူဝ်းၼႆႉၶႃႈၼေႃႈ တေပဵၼ်ႁၢတ်ႉတိတ်ႉ ယဝ်ႉၵေႃႈတေမီး SSD ၼႆႉၶႃႈၼေႃႈ။ ယဝ်ႉၵေႃႈတီႈဢၼ်ပိူၼ်ႈၽတ်ႉထၼႃးမႃးတီႈႁၢတ်ႉတိတ်ႉလၢႆလၢႆၼၼ်ႉၼႆႉၶႃႈၼေႃႈ တေဝႃႈဢၼ်ပဵၼ် SSD ၼႆႉၵေႃႈဢမ်ႇၸႂ်ႈၼႆႉၶႃႈၼေႃႈ။ မၼ်းတေပဵၼ် Optane ၼႆႉၶႃႈၼေႃႈ Intel Optane Memory ၼႆႉၶႃႈၼေႃႈ။ မၼ်းတေမီးတီႈၼႆႈၼႆႉၶႃႈၼေႃႈ။ မၼ်းတေပဵၼ်ဝႃႈ Intel Optane Memory ၼႆႉၶႃႈၼေႃႈ။ 16 ၵျိၵ်ႉၼႆႉၶႃႈၼေႃႈ။ မၼ်းပူၵ်းလေႃးႁႅမ် 4 ၵျိၵ်ႉၼႆႉၶႃႈၼေႃႈ DRAM ၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးႁၢတ်ႉတိတ်ႉပဵၼ်တူဝ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် Core i5 ၼႆႉၶႃႈၼေႃႈ တေမီးၵၢတ်ႉၸေႃးပႃးၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေပဵၼ် Optane ၼႆႉၶႃႈၼေႃႈ။ ႁၢတ်ႉတိတ်ႉမၼ်းတေပဵၼ် Intel Optane ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေပဵၼ်ႁၢတ်ႉတိတ်ႉတီႈမဵဝ်းဢၼ်လီၼႆႉၶႃႈ လီသေႁၢတ်ႉတိတ်ႉယူဝ်းယူဝ်းၼႆႉၶႃႈၼေႃႈ။ မၼ်းတေၵႂၢမ်းတၢင်းဝႆးမၼ်းၼႆႉတေတၢင်ႇၵၼ်လၢႆထဝ်ႈၼႆႉၶႃႈၼေႃႈ လၢႆသႃႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ႁၢတ်ႉတိတ်ႉလၢႆလၢႆၼႆႉၶႃႈၼေႃႈ။ တေပဵၼ်ႁၢတ်ႉတိတ်ႉတီႈၼႆႈတေပဵၼ်ႁၢတ်ႉတိတ်ႉ 1000 ၵျိၵ်ႉၼႆႉၶႃႈၼေႃႈ။ တေမီးႁၢတ်ႉတိတ်ႉၼႆႉ 1000 ၼႆႉၶႃႈၼေႃႈ 1000 ၼႆႉၶႃႈၼေႃႈ။ ယဝ်ႉၵေႃႈတေပဵၼ်ရႅမ်း 8 ၵျိၵ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈရႅမ်းသုင်တႄႉတႄႉဝႃႈဝႃႈၼႆႉၶႃႈၼေႃႈ AMD Ryzen 5 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶၢႆႉၶွင် AMD ၼႆႉၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉတေပဵၼ် Intel ၼႆႉၶႃႈၼေႃႈ။ တူဝ်ၼႆႉတေပဵၼ် Intel Core i5 ၼႆႉၶႃႈၼေႃႈ။ ၵူၺ်းၵႃႈမၼ်းတေၸႂ်ႉဢၼ်ပဵၼ် Optane Memory ၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးပိုတ်ႇၼႆႉၶႃႈ ႁဝ်းတေပိုတ်ႇၽွမ်ႉၵၼ်ၼႆႉၶႃႈၼေႃႈ။ ပီႈၼွင်ႉၶဝ်ၸၢမ်းတူၺ်းၼႆႉၶႃႈၼေႃႈ ဝႃႈဢၼ်လႂ်တေဝႆးၵႂႃႇၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈဢၼ်လႂ်တေထိူင်းၼႆႉၶႃႈၼေႃႈ တူၺ်းၵၼ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈတေတဵၵ်းၼႆႉၶႃႈၼေႃႈ ၼိုင်ႈ သွင် သၢမ် ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႃႈတဵၵ်းၽွမ်ႉၵၼ်တင်းသွင်တူဝ်ၼႆႉၶႃႈၼေႃႈ။ ၼႆႉ ဢၼ်ၼႆႉမႃးၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉတေၶိုၼ်ႈထိူင်းၼႆႉၶႃႈၼေႃႈ။ ယဝ်ႉၵေႃႈဢၼ်လႂ်တေၽွမ်ႉၸႂ်ႉႁဵတ်းၵၢၼ်ၵႂႃႇဢွၼ်တၢင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၽွမ်ႉၸႂ်ႉႁဵတ်းၵၢၼ်တၢင်းႁိုင်ယဝ်ႉၼႆႉၶႃႈၼေႃႈ။ လဵၼ်ႈလႆႈၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉယင်းပုတ်ႉၶိူင်ႈပႆႇၶိုၼ်ႈၼႆႉၶႃႈၼေႃႈ။ တူဝ်မႂ်ႇမိူၼ်ၵၼ်ၼႆႉၶႃႈၼေႃႈ။ ပဵၼ်ၼူတ်ႉပုၵ်ႉတီႈဢွၵ်ႇ လႆႈဝႃႈ ဢပ်ႉတဵတ်ႉၼႂ်းပီလဵဝ်ၵၼ်ၵေႃႈလႆႈၼႆႉၶႃႈၼေႃႈ။ တေၵမ်းၶႃႈတေတူၺ်းတၢင်းလင်ပၼ်ၼႆႉၶႃႈၼေႃႈ။ ၼႆႉ ဢၼ်ၼႆႉၽွမ်ႉႁဵတ်းၵၢၼ်ယဝ်ႉၼႆႉၶႃႈၼေႃႈ။ ဝႆးၵႂႃႇၵၼ်ပဵၼ်လၢႆထဝ်ႈၼႆႉၶႃႈ လၢႆသႃႇၼႆႉၶႃႈၼေႃႈ။ ဢၼ်ၼႆႉႁဵတ်းၵၢၼ်ဢမ်ႇပႆႇယဝ်ႉၼႆႉၶႃႈၼေႃႈ။ တိုၵ်ႉထိူင်းထိူင်းငိူမ်ႉငိူဝ်ႉယူႇၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ ပၢႆးပိင်ႇၺႃႇတီႈမၼ်းဢွၵ်ႇမႃးမႂ်ႇၼႆႉၶႃႈၼေႃႈ မၼ်းတေပဵၼ်ႁၢတ်ႉတိတ်ႉတူဝ်မႂ်ႇၼႆႉ မၼ်းတေႁဵတ်းၵၢၼ်ဝႆးတႄႉတႄႉၼႆႉၶႃႈၼေႃႈ။ ဢမ်ႇဝႃႈတေပိၵ်ႉၶိူင်ႈ ဢမ်ႇဝႃႈတေပိုတ်ႇၶိူင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ပႂ်ႉယင်းပႆႇယဝ်ႉၼႆႉၶႃႈၼေႃႈ။ ႁဵတ်းၵၢၼ်ထိူင်းတႄႉတႄႉၼႆႉၶႃႈၼေႃႈ။ ဢမ်ႇလႆႈဝႃႈ မၢင်ပွၵ်ႈၵေႃႈ ပီႈၼွင်ႉၶဝ်ဢၢပ်ႈတေဝူၼ်ႉဝႃႈ ၶေႃႈမုၼ်းမၼ်းၼမ်ၼႃႇဢလႃးၼႆႉၶႃႈၼေႃႈ ၾၢႆႇမၼ်းၼမ်ဢလႃးလႄႈ ႁဵတ်းၵၢၼ်ထိူင်းယူႇၼႆႉ ဢမ်ႇၸႂ်ႈၸိူင်ႉၼၼ်ၼႆႉၶႃႈၼေႃႈ။ မၼ်းပဵၼ်တၢင်းဝႆးၶွင်ႁၢတ်ႉတိတ်ႉၼႆႉၶႃႈၼေႃႈ တီႈသႂ်ႇဝႆႉၼႆႉၶႃႈၼေႃႈ။ ယဝ်ႉၵေႃႈတေပဵၼ် မႅမ်ႇမူဝ်ႇရီႇၼႆႉၶႃႈၼေႃႈ။ တူဝ်ၼႆႉတေပဵၼ်တူဝ်မႂ်ႇၼႆႉၶႃႈၼေႃႈ Optane Memory ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ယဝ်ႉၵေႃႈတူဝ်ၼႆႉပဵၼ်ႁၢတ်ႉတိတ်ႉယူဝ်းယူဝ်းၼႆႉၶႃႈၼေႃႈ 1000 ၵျိၵ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပိူၼ်ႈႁဵတ်းၵၢၼ်ပေႃးတေၵႂႃႇထိုင်လႂ်ၼႆႉၶႃႈၼေႃႈ။ ဢၼ်ၼႆႉတိုၵ်ႉပိုတ်ႇၶိူင်ႈယူႇ ယင်းပႆႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တူၺ်းဢၼ်ၼႆႉၶႃႈၼႃႇ ဢၼ်ၼႆႉၶေႃႈမုၼ်းၼႂ်းၼႃႈ တႅတ်ႉသ်ထွပ်ႉ ယင်းမီးၼမ်ၵႂႃႇႁႄႉ။ ဢၼ်ၼႆႉဢမ်ႇဝႆႉသင်ၼႆႉၶႃႈၼေႃႈ။ မီး မၢႆၶွမ်ႇပိဝ်ႇတႃႇႁႄႉ ယဝ်ႉၵေႃႈမီးတီႈ ရီႇသၢႆႇၵိူဝ်ႇပိၼ်းၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ၽွမ်ႉၸႂ်ႉႁဵတ်းၵၢၼ်ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးတႅၵ်ႈၼိူင်းၼႄ တၢင်းဝႆးတၢင်းထိူင်းမၼ်းၼႆႉၶႃႈၼေႃႈ။ ပဵၼ်ႁၢတ်ႉတိတ်ႉယူဝ်းယူဝ်း ဢမ်ႇၼၼ်ၵေႃႈ တေပဵၼ် Optane ၼႆႉၶႃႈၼေႃႈ မႅမ်ႇမူဝ်ႇရီႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ် SSD မႃးတႅၵ်ႈၼိူင်းၵပ်းဢၼ်ၼႆႉၼႆႉ ဢၢပ်ႈတေပေႃးပေႃးၵၼ်ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ႁၢတ်ႉတိတ်ႉယူဝ်းယူဝ်းၼႆႉ မၼ်းတေထိူင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ တီႈၼႆႈၼႆႉၶႃႈၼေႃႈ ၶႃႈတေမႃးပိၵ်ႉၼႆႉၶႃႈၼေႃႈ။ တင်ႈတႄႇတီႈႁဝ်းၶႃႈတေၵဵပ်းမၼ်းၼႆႉၶႃႈၼေႃႈ။ တဵၵ်းတီႈၼႆႈၶိုၼ်ႈဝႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၶိုၼ်ႈဝႆႉၼႆႉၶႃႈၼေႃႈ။ ၶႃႈတဵၵ်းတီႈၼႆႈမိူၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းပႃႇဝႃႇၶိုၼ်ႈဝႆႉၼႆႉၶႃႈၼေႃႈ။ ယဝ်ႉၵေႃႈတီႈၼႆႈၵေႃႈတဵၵ်းပႃႇဝႃႇၼႆႉၶႃႈၼေႃႈ။ ၶႃႈတေတဵၵ်းသျၢတ်ႉတၢဝ်းၼႆႉၽွမ်ႉၵၼ်ၼႆႉၶႃႈၼေႃႈ။ ႁႂ်ႈမၼ်းပိၵ်ႉၶိူင်ႈၼႆႉၶႃႈၼေႃႈ ဝႃႈဢၼ်လႂ်တေဝႆးၵႂႃႇၵၼ်ၼႆႉၶႃႈၼေႃႈ။ ဢူဝ်ႇၶေႇ တဵၵ်းၽွမ်ႉၵၼ်ၼႆႉၶႃႈၼေႃႈ သျၢတ်ႉတၢဝ်း။ ဢေႃႈၶႃႈ ဢၼ်ၼႆႉပိၵ်ႉယဝ်ႉတူဝ်ႈၼႆႉၶႃႈၼေႃႈ။ ဢမ်ႇမီးပၼ်ႁႃၼႆႉၶႃႈၼေႃႈ။ ဝႆးၶႃႈ ဝႆးၼႆႉၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉၵေႃႈပိၵ်ႉ လႆႈဝႃႈဝႆးယူႇၼႆႉၶႃႈၼေႃႈ။ ၵူၺ်းၵႃႈထိူင်းၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် မႃးတႅၵ်ႈၼိူင်းၼႄ တၢင်းဝႆးတၢင်းထိူင်း ပဵၼ်ႁၢတ်ႉတိတ်ႉယူဝ်းယူဝ်း ဢမ်ႇၼၼ်ၵေႃႈတေပဵၼ် Optane Memory တီႈမၼ်းတိတ်းၵပ်းဢၼ်ၼႆႉမႃးၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် Intel Core i5 ၼႆႉၶႃႈၼေႃႈ။ ယဝ်ႉၵေႃႈတေဢွၵ်ႇမႃးမိူဝ်ႈၵမ်းၶႃႈၼေႃႈ။ ၶႃႈတေတူၺ်းပၼ်ၼႆႉၶႃႈၼေႃႈ။ တီႈၼႆႈၼႆႉ ဢွၵ်ႇမႃးမိူဝ်ႈ 2018 ၼႆႉၶႃႈၼေႃႈ။ မိူဝ်ႈႁၢင်ပီ 2018 ပဵၼ်တူဝ်မႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တူဝ်မႂ်ႇ ဢွၵ်ႇမႃးမိူဝ်ႈ လိူၼ် 12 2018 ၶႃႈၼေႃႈ။ 2019 ၵေႃႈ ပူၼ်ႉၵႂႃႇပီၼိုင်ႈ၊ 2020 ၼႆႉ မွၵ်ႈပီပၢႆ 1 လိူၼ် 2 လိူၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ဢေႇသိူဝ်ႇ ၼႆႉၶႃႈၼေႃႈ၊ A315 ၼႆႉၶႃႈၼေႃႈ။ ဢေႃႈ တူဝ်ၼႆႉၼႆႉ ဢွၵ်ႇမႃးမိူဝ်ႈ 2018 မိူဝ်ႈလိူၼ်ထီႉ 5 ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈႁၢင်ႇၵၼ်ၵႂႃႇ 7 လိူၼ်ၵူၺ်းၼႆႉၶႃႈၼေႃႈ။ ဢွၵ်ႇမႃးပဵၼ်ၶွမ်းတူဝ်မႂ်ႇမိူၼ်ၵၼ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တၢင်ႇၵၼ်တီႈႁၢတ်ႉတိတ်ႉၼႆႉၶႃႈၼေႃႈ။ ဢၼ်ၼႆႉ တၢင်းဝႆးမၼ်းသုင်တႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢႃႇသုတ်ႉၼႆႉၶႃႈၼေႃႈ၊ ဢႃႇသုတ်ႉ 407 ၼႆႉၶႃႈၼေႃႈ၊ X407 ၼႆႉၶႃႈၼေႃႈ၊ ဢႃႇသုတ်ႉ X407U ၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉၼႆႉ တေပဵၼ် ဢေႇသိူဝ်ႇ ၼႆႉၶႃႈၼေႃႈ၊ ဢေႇသိူဝ်ႇ တီႈၼႆႈၶႃႈ လုၼ်ႈတေမီးတီႈၼႆႈၶႃႈၼေႃႈ၊ A31541G ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တၢင်းဝႆးတၢင်းထိူင်းမၼ်း ၵႂႃႇၵၼ်ၽႃႉလႄႈလိၼ်ၼႆႉၶႃႈၼေႃႈ။ ပေႃးႁဝ်းၶႃႈတေသိုဝ်ႉၶွမ်းၼႆႉၵေႃႈ လိူၵ်ႈသိုဝ်ႉတီႈသပႅၵ်ႉ ဢမ်ႇၼၼ်ၵေႃႈ တၢမ်းငိုၼ်းၵေႃႈလႆႈၼႆႉၶႃႈၼေႃႈ။ ပေႃးငိုၼ်းဢေႇၵေႃႈ ဢမ်ႇၸၢင်ႈဝႃႈၼႆႉၶႃႈၼေႃႈ။ ၵေႃႈဢဝ်တီႈ ဢၼ်ၵႃႈၶၼ်ဢမ်ႇပေႃးသုင်ၼႆႉၶႃႈၼေႃႈ။ ပေႃးဝႃႈမၢႆထိုင်ၵႃႈၶၼ်ၼႆၼႆႉၵေႃႈ တူဝ်ၼႆႉၵေႃႈ တေပဵၼ်ထႅၵ်ႉၼူဝ်ႇလူဝ်ႇၵျီႇတူဝ်မႂ်ႇၼႆႉၶႃႈၼေႃႈ။ မၼ်းတေပဵၼ်ႁၢတ်ႉတိတ်ႉတူဝ်မႂ်ႇၼႆႉၶႃႈၼေႃႈ၊ ဢွပ်ႉထဵၼ်ႇမႅမ်ႇမူဝ်ႇရီႇၼႆႉၶႃႈ။ ယဝ်ႉၵေႃႈတေမီး တူဝ်ၼႆႉမၼ်းတေမီး သၵႅၼ်ႇၼိဝ်ႉမိုဝ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မၼ်းတေမီးသၵႅၼ်ႇလၢႆးၼိဝ်ႉမိုဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈ လဵၼ်ႈၼႆႉၶႃႈၼေႃႈ ႁဝ်းၶႃႈဢမ်ႇလူဝ်ႇသႂ်ႇပႅတ်ႉသ်ဝိူတ်ႉဢီႈသင်ၼႆႉၶႃႈၼေႃႈ၊ ဢဝ်သၵႅၼ်ႇလၢႆးၼိဝ်ႉမိုဝ်းတီႈၼႆႈလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၵႃႈၶၼ်မၼ်းၵေႃႈတေ ၶိုၼ်ႈသုင်မႃးႁႄ ဢၼ်တူဝ်ၼႆႉဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေမီးႁၢတ်ႉတိတ်ႉတူဝ်မႂ်ႇ ယဝ်ႉၵေႃႈ တေမီးထႅၵ်ႉၼူဝ်ႇလူဝ်ႇၵျီႇဢၼ်မႂ်ႇတၢင်ႇတၢင်ႇ ၶိုၼ်ႈမႃးပႃးၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ဢၼ်ၼႆႉၵေႃႈ ၶလိပ်ႉၶႃႈလႆႈႁဵတ်းမႃးၵေႃႈ ႁဵတ်းတွၼ်ႈတႃႇတေမႃးတဵၵ်းၼိုင်ႈၼႆႉ တၢင်းဝႆးတၢင်းထိူင်းမၼ်းၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။